ၼႆႉ ၶႂ်ႈၶိူဝ်းၸဝ်ႈဝုၼ်းၸုမ်ႉၵႅပ်ႈၵႅပ်ႈဢိတ်းၵႂႃႇ။ ပေႃးဢမ်ႇႁူႉသိုဝ်ႈၶိူဝ်းပုၼ်ႉၵၼ်ၼႆ ဢမ်ႇႁူႉႁူဝ်ၼွၼ်းပၢႆတိၼ် ဢမ်ႇလူဝ်ႇယုမ်ႇၼႃႇ။ သူယႃႇပေယုမ်ႇၸဝ်ႈဝုၼ်းၸုမ်ႉၼႃႇ။ ယႃႇပေယုမ်ႇႁဝ်း ယုမ်ႇတြႃးၽြႃးပဵၼ်ၸဝ်ႈၵူၺ်း။ ပေႃးမၼ်းလီၵေႃႈမၼ်းဢဝ် ပေႃးမၼ်းဢမ်ႇလီၵေႃႈ သူယႃႇပေဢဝ်လႃႇၼႃႇ။ ဢၼ်ၼႆႉ မၼ်းၵမ်းမျၢတ်ႈၵူၺ်း။ ၸဝ်ႈဝုၼ်းၸုမ်ႉ မၼ်းဝႃႈၼႃႇၼႆ ၸိုဝ်ႈမၼ်းၼမ် ပေႃးတေဝႃႈ ဝေႃးႁႃႇရ ၸိုဝ်ႈမၼ်းတႄႉတႄႉ လၢႆမဵဝ်းၼႆၼႆႉ ဢၼ်ၼႆႉ ဢၢၼ်ႇတူၺ်းလူး ၸိုဝ်ႈဝႃႈ ၼႆႉ မၢၼ်ႈၶဝ်တႅမ်ႈတူဝ်ဝႃႈ မႅဝ်းၽူင်းသယႃႇတေႃႇဝႃႈ ၶဝ်ဝႃႈ မႅဝ်းၽူင်းတႃလူင် မႅဝ်းၽူင်းၸၢင်ႈၵိၼ်ပႃၵၢင်ၼႃႈၼႃႇ ၶဝ်တႅမ်ႈဝႆႉၼႆႉ။ သမ်ႉၸိုဝ်ႈမၼ်းတႅမ်ႈဝႆႉလႄႈ တုတိယပူႇသုၵီး ၵိၼ်ႇယုၼ်ႉၼႆႉ တင်းမႄး ႁမ်ႉပေႃးမေႃဢၢၼ်ႇလိၵ်ႈမၢၼ်ႈ ႁႂ်ႈလႆႈမၼ်းငၢမ်းမႃးလႄႈ တၼ်းတိၵ်းၼႆႉၼႆႉ။ ၼႆႉမၼ်းတႅမ်ႈလူဝႃႈ မၼ်းလူႇတၢၼ်းၸဝ်ႈဝုၼ်းၸုမ်ႉပီၼႆႉ ႁႂ်ႈဢဝ်ပတ်ႉဝီႈ ႁႂ်ႈၼႂ်းလေႃးၵၵမ်ႇၽႃႇၵၼ်ၼႆႉ ႁဝ်းတႅမ်ႈၶႂ်ႈလႆႈၼႃႈၶႂ်ႈလႆႈတႃ မီးၼႃႈလဵဝ် ယင်းၶၢၼ်ႉသုၵ်ႈၼႆႉၼႆႉ။ ယင်းၶၢၼ်ႉၼႃႈလဵဝ် ယင်းၶၢၼ်ႉသုၵ်ႈ။ ၶီႈမုၵ်ႈယွႆႉ မၢင်ပွၵ်ႈဝႃႈ ဢမ်ႇတၼ်းၸဵတ်ႉဢႃႈ ပဵၼ်ဝတ်းထႅင်ႈၵွၼ်ႇ။ ဢၼ်ၼႆႉတႄႉ ဢမ်ႇၶႂ်ႈလႆႈ မၢၼ်ႈၶဝ်ဝႃႈ မႅဝ်းၽူင်းသယႃႇတေႃႇၼႆဝႃႈ ယဝ်ႉသမ်ႉ ၸိုဝ်ႈထႅင်ႈမဵဝ်း သမ်ႉဝႃႈ ၸဝ်ႈဝုၼ်းၸုမ်ႉၼႆႉ ပေႃႈမႄႈႁဝ်းတၢင်ႇလဵၼ်ႈလဵၵ်ႉ ၸဵမ်မိူဝ်ႈပေႃႈထဝ်ႈမႄႈထဝ်ႈႁဝ်း မႄႈထဝ်ႈႁဝ်းတၢင်ႇၼႆႉ ၸဝ်ႈဝုၼ်းၸုမ်ႉ မၼ်းၸိုဝ်ႈႁိုဝ် မၼ်းဢွၵ်ႇတီႈလႂ်မႃးၼႆႉ မၼ်း မိူဝ်ႈဝၼ်းႁဝ်းၵိူတ်ႇၼႆႉ သမ်ႉႁိူၼ်းႁဝ်း သမ်ႉႁိူၼ်းယွၵ်းႁိူၼ်းယွႆႈ မိူၼ်ၸိူင်ႉႁိူၼ်းပီႈၼွင်ႉၵႂႃႇၸွမ်းတၢင်းဝၢၼ်ႈႁၢတ်ႇၼႃးၵုင်း မီးလူးႁိူၼ်းယွၵ်းၵေႃႈမီးၼႃႇၼေႃႈ။ ၽူၼ်သမ်ႉႁူဝ်ႈသႂ်ႇလႆႈ ပေႃးၸုမ်ႉပေႃးယမ်းၵႂႃႇၸဵင်ႇၼၼ်ႉၼႃႇ ပိူၼ်ႈဢဝ်ၼမ်ႉမိၵ်ႈၼၼ်ႉမႃးတင်ႈၸိုဝ်ႈ ၸၢႆးဝုၼ်းၸုမ်ႉၼႆဝႃႈ။ ဢၼ်ၼႆႉၵေႃႈ ဢွၵ်ႇတီႈၼၼ်ႈမႃးဝႃႈ။ ဝၼ်းမၼ်းၵိူတ်ႇသမ်ႉ ၽႃႉႁွင်ႉၽႃႉၶၢင်း ၽူၼ်တူၵ်း ဢမ်ႇၸႂ်ႈၶိင်ႇၽူၼ်ၼႃႇ ၶိင်ႇပိူၼ်ႈပၢတ်ႇၶဝ်ႈသမ်ႉ ၽူၼ်တူၵ်းၼႆၵႃႈ။ သမ်ႉဢဝ်ၼမ်ႉမိၵ်ႈဢၼ်ၼၼ်ႉ ႁဝ်းၵိူတ်ႇသမ်ႉမႅၼ်ႈလိူၼ် 3 မႂ်ႇ 3 ၶမ်ႈ ဝၼ်းဢင်ႇၵႃႇ ၼႂ်းၽြႃးၼွၼ်းၼႆႉ လႆႈႁဝ်းမႃးဝႆႈၽြႃးၼွၼ်းၼႆႉ ပဵၼ်ဝၼ်းဢင်ႇၵႃႇၼႆႉ လႆႈဝႃႈ ႁဝ်းၶႂ်ႈၼွၼ်းဢိတ်းၼိုင်ႈ ဢိတ်းၼၼ်ႉၼႃႇ။ လဵဝ်တႄႉ ပေႃးၼွၼ်းၼမ်ဢႃႈ ၼွၼ်းမႃးႁိုင်ဢႃႈ။ လဵဝ်ၵေႃႈ သမ်ႉၶႂ်ႈၼႄပၼ်ဢူႈပေႃႈ တင်းႁဝ်းဝႃႈ ပေႃႈတင်းၼႆႉ ပေႃႈပွင်ႇၵၼ်ယူႇယဝ်ႉ။ ပေႃႈလႄႈဢူႈၼႆႉ ဢၼ်လဵဝ်ၵၼ်ၼၼ်ႉၼႃႇ။ ပေႃႈဢူႈၼႆႉ ပေႃးဝႃႈဢူႈၼႆႉ တၢင်းတႆးႁဝ်း တၢင်းပုၼ်ႉၼႆႉ ဢမ်ႇပွင်ႇဢႃႈ။ ဢူႈၼႆႉ သမ်ႉပဵၼ်မႄႈထဝ်ႈဢႃႈ ပေႃႈထဝ်ႈဢႃႈၼႆႉ ၸင်ႇဝႃႈပဵၼ်ပေႃႈဢူႈမႄႈဢူႈၼႆႉ။ တၢင်းႁဝ်းသမ်ႉ ႁဝ်းပဵၼ်တႆးတႄႉတႄႉၼႆႉ သမ်ႉပဵၼ်တႆးယွင်းၼႆႉၵေႃႈလႆႈ။ တႆးထႅင်ႈတႆးၵေႃႈ ၽႃႇသႃႇမၼ်းၵေႃႈ မၼ်းလၢႆမဵဝ်းၼႃႇ။ ပေႃးတႆးယွင်းႁဝ်း ပေႃးမႃးလၢတ်ႈၵႂၢမ်းတၢင်းၼႆႉ သူဢမ်ႇပွင်ႇၸႂ်ႁဝ်းလၢတ်ႈၵႂၢမ်းႁဝ်းဢိတ်းႁိုဝ်။ ၶႂ်ႈပဵၼ်တပ်ႉၵႂၢမ်းတႆးလွႆတႆးယွင်းပုၼ်ႉၼႆႉ မၼ်းယူႇၸမ်သိပ်းသွင်ပၼ်းၼႃးပုၼ်ႉၼႃႇ ၸမ်ၼႆႉ ၸမ်မိူင်းၶႄႇပုၼ်ႉၼႃႇ။ တႄႇဝႃႈ ၶႄႇတႆးၼိူဝ်ၵေႃႈ သမ်ႉၸဝ်ႈပဵၼ်တႆးယွင်း ယူႇမိူင်းယွင်း မိူင်းယွင်း မိူင်းယူႇ မိူင်းလူၺ် ၵေႃႈလၵ်းၶမ်းသိပ်းသွင်ပၼ်းၼႃးၼႆႉ ၶဝ်သမ်ႉၵႂႃႇလွမ်လၵ်းမိူင်းၼႆႉ ဢဝ်လိုပ်ႈလူင်းမႃး လူင်းမႃးလႄႈ ဢဝ်ယွပ်း ဢဝ်လူင်းမႃးၽႅဝ်မိူင်းၽူင်း လႄႈၵေႃႈ မိူင်းၸဵင်းသႅၼ်လူင် ၶဝ်ၵေႃႈၵိူတ်ႇၼႂ်းလိၼ်မိူင်းထႆး။ ပေႃႈထဝ်ႈမႄႈမွၼ်ႇတႄႉ ၵိူတ်ႇမိူင်းမၢၼ်ႈ မိူင်းတႆးႁဝ်းၼႆႉၵေႃႈ မၢင်ၵေႃႉသမ်ႉဝႃႈ ၸဝ်ႈမုၼ်ၸုမ်ႉပဵၼ်ၵူၼ်းထႆးလူင် သမ်ႉဝႃႈၼႆၼႃႇ။ ၵူၼ်းထႆးၵေႃႈၸႂ်ႈ ၵူၼ်းမၢၼ်ႈၵေႃႈၸႂ်ႈၼႆႉ ပိူၼ်ႈၸူတ်းၶဝ်ၸရၢင်း ထႅဝ်မိူင်းၶႄႇ မိူင်းပူႇထၢၼ်ႇ ၵေႃႈၸူတ်းၶဝ်မူတ်းၼႃႇၼေႃႈ။ ၵေႃႈၼႆ ၸိုဝ်ႈႁဝ်းၼႆႉ ၸဝ်ႈဝုၼ်းၸုမ်ႉ ဢွၵ်ႇတီႈၼၼ်ႈမႃး။ ပေႃးပဵၼ်ၸဝ်ႈသၢင်ႇမႃးၵေႃႈ သမ်ႉပဵၼ်ၸဝ်ႈသၢင်ႇ မူတ်ႉတတပုင်ႇၺ ၵၼ်ဝႃႈၼႆ။ ႁူမ်ၸူမ်းလွႆၵုသူဝ်ႇၼၼ်ႉ မူတ်ႉတတပုင်ႇၺၼႆႉ ယဝ်ႉသမ်ႉ ပေႃးပဵၼ်မုၼ်ၸဝ်ႈ ၵေႃႈၼႆမႃး ၶႂ်ႈပွတ်းပွတ်းၼႆ ၵမ်းၵၼ်ၼႃႇ။ ပေႃႈမၼ်းၸိုဝ်ႈဝႃႈ ၶမ်းလႃႈၼႆႉ ၼၢင်းၼႆႉ မႄႈၸိုဝ်ႈဝႃႈ ၼၢင်းသႅင်လႃႈၼႆႉ။ ၶမ်းလႄႈမႃးယႃႉသႅင် ဢွၵ်ႇမႃးၶႅမ်ႉၼမ်ႉမၼ်းၼေႃႈ မႃးပဵၼ်တုမ်ႇတုၵ်ႉသုၵ်းၼႆႉၼႃႇ။ ၶမ်းလႄႈမႃးယႃႉသႅင်ၵေႃႈ ၶႅမ်ႉမၼ်းၼႃႇ ပဵၼ်တုမ်ႇတုၵ်ႉၶလႄႈ မႃးႁေႃးတြႃး ၶၢမ်ႇတုၵ်ႉၶၢမ်ႇယၢၵ်ႈၼႆႉ ၶိင်ႇလပ်းၶိင်ႇၼွၼ်းၵေႃႈ ဢမ်ႇလႆႈၼွၼ်း ႁူဝ်ၶဝ်ႇႁူဝ်ၵွၼ်းၼႆႉ ၶႅမ်ႉၼႆယဝ်ႉ။ ၵမ်းၼႆႉမႃး ပေႃႈႁဝ်းၼႆႉ ၶမ်းလႃႈၼႆႉ ႁဝ်းၵိူတ်ႇမႃးလႄႈ ၵိူတ်ႇၼၢင်းသႅင်လႃႈဝႃႈ ပေႃႈၶမ်းလႃႈဝႃႈ မၼ်းလပ်းလုၵ်ႈလႃႈယူႇ ဢမ်ႇလႆႈ ပိူၼ်ႈဝႃႈၸိူင်ႉၼၼ် ပဵၼ်လုၵ်ႈလိုၼ်းသုတ်းၼၼ်ႉၼႃႇၼႃႇ ၸၢႆးလႃႈၼၼ်ႉၼႃႇ။ တၢင်းႁဝ်းၵေႃႈမီး ၸၢႆးလႃႈၼၼ်ႉ ဢၢႆႈလႃႈ ဢီႇလႃႈ ၸွင်ႇမီးတၢင်းၼႆႉ။ ၼၼ်ႉၼႃႇ ၸိုဝ်ႈၶႂ်ႈမိူၼ်ၵၼ် ပဵၼ်တႆးလဵဝ်ၵၼ်ၵေႃႈ ပေႃးၵႂၢမ်းတၢင်းႁဝ်းၼႆႉ ဝႃႈၵၼ် မိူင်းလုၵ်ႈတီႈၼႆႈမႃး ၸဝ်ႈၶွႆႈ ၶမ်းၶွႆႈ ဢူၵ်းၶတ်းတႄႉၶႂ်ႈလေႃႈ ဢၼ်ၼႆႉ ၵႂၢမ်းႁဝ်းၼႆႉ ပေႃးမႃးလၢတ်ႈၵေႃႈလႆႈ သုၶူဝ်ယဝ်ႉ။ မိူင်းမၢၼ်ႈဢႃႈ မိူင်းမႃးဢႅပ်ႇၼင်ထႆးဢႃႈ ၼႆႉ ဢၼ်ၼႆႉ ၵႂၢမ်းႁဝ်းၼႆႉ ဢႅပ်ႇၼင်ထႆး မႃးၸွမ်းၽႂ် ဢႅပ်ႇၼႆႉ မႃးၸွမ်းၽႂ်ၼႃႇ မႃးဢႅပ်ႇၽႂ်ၼႆႉ တူဝ်ၶွႆႈမႃးဢႅပ်ႇပေႃႈထဝ်ႈဢေႈ ၼႆႉ မႃးဢႅပ်ႇပေႃႈဢူႈၼႆႉ ပေႃႈၶွႆႈမႄႈၶွႆႈ ဢူၵ်းၶတ်းတႅၵ်ႇ ၸိူင်ႉၼၼ် ဢမ်ႇႁၼ်ၵၼ်ႁိုဝ် ပႆၶၢပ်ႇယူႇတီႈၼႆႈ ၼႆႉ ၵႂၢမ်းႁဝ်းဝႃႈၸိူင်ႉၼႆ။ ပေႃးမႃးဝႃႈၸိူင်ႉၼႆ တေဢမ်ႇပွင်ႇၵၼ်ဢေႈ တႄႉ မိူၼ်ၵႂၢမ်းတႆးလွႆၵေႃႈ သူတေဝႃႈ တႄႉပဵၼ်တႆးယွင်းဢႃႈၼႆႉ။ ဝႃႈၵႂၢမ်းပွၵ်ႇၽႆးတႆးလွႆၼႆႉ ပၼ်ၼႆႉၼေႃႈ တႆးယွင်းႁဝ်းၼေႃႈ ဢမ်ႇၸႂ်ႈတႆးလွႆၵေႃႈ ပဵၼ်တႆးယွင်းဢႃႈ။ ဝၼ်းသိၼ်ဝၼ်းထမ်း ၵူၼ်းၼမ်းတွၵ်ႇမႆႉ ပႆၵၢပ်ႈဝႆႈပူႇၸႃႇ ၾင်းထမ်းၽြႃးသတ်ႉထႃး ယႃႇလႆႈဝေႇဝႃႇ ဢႅဝ်ၼိူဝ်လႄႈဢႅဝ်တႂ်ႈ ၼႆႉ ၶႂ်ႈပွင်ႇၵႂၢမ်းယူၼ်းဢိတ်းၼႃႇ။ ဢဝ်ထမ်းမႃးၸၵ်းလၢင်ႉၸႂ် ႁႂ်ႈမူၼ်ႈမႆႈ ၵွႆႈၾင်းပႆၼွမ်းၼိုၵ်း ၾင်းပဝ်ႇၶဝ်ႈၸႂ် ယႃႇပေတၵ်းယူႇၵိုၵ်းငိုၵ်း ၼႆႉၼႄႇ။ ႁႂ်ႈထမ်းတူဝ်ၸဝ်ႈသူင်ဢူင် တၼ်းၸၵ်းၵဝ်ႇၵႄႇ တမ်းတႄႇၽြႃးသူင် ႁႂ်ႈႁၢႆမိူၼ်ငုင်ႈ လင်လူင်းပဝ်ႇပႅဝ်ႈ ႁႂ်ႈထိုင်တီႈလႅဝ် ဝဵင်းၵႅဝ်ႈယွတ်ႈ ၼႄႇၼပၢၼ်ႇ ၵေႃႈသႃႇထုႁိူၺ်း ၵေႃႈသႃႇထုႁိူၺ်း ၼႆႉ။ ဢၼ်ၼႆႉပဵၼ်ၵႂၢမ်းႁဝ်း ပေႃးဝႃႈပဵၼ်ပွႆးပွၵ်ႇၽႆးႁႃႉ ပွႆးသွၼ်းၼမ်ႉၽြႃး ပိူၼ်ႈဝႃႈၸိူင်ႉၼႆ။ ဢၼ်ၼႆႉပဵၼ်ၵႂၢမ်းႁဝ်း ပဵၼ်ဝႃႈၼႆၼေႃႈ။ ၵေႃႈၼႆႉ ပေႃႈၸိုဝ်ႈဝႃႈၶမ်းလႃႈ မႄႈၸိုဝ်ႈၼၢင်းသႅင်လႃႈ။ ၵေႃႈၼႆႉမႃးလႄႈ ႁဝ်းယူႇမႃး ၵိူတ်ႇမႃးလႆႈ 6 လိူၼ် ပေႃႈၶမ်းလႃႈသမ်ႉတၢႆပႅတ်ႈယဝ်ႉ ပဵၼ်ၶီႁၢၵ်ႈသွင်ႁူၼ်တၢႆဝႃႈ ပေႃႈႁဝ်းၵေႃႈ ယင်းႁႂ်ႈၵၢပ်ႇမၼ်းႁၢႆႉ။ မၼ်းလႆႈတၢႆ ပဵၼ်ႁဝ်း ဢသၢၵ်ႈမၼ်း 25 ၵူၺ်း။ ဢသၢၵ်ႈ 25 မၼ်းၵေႃႈၸဵင်ႇၵႂႃႇယဝ်ႉ လပ်းတႃလိုမ်းမိူင်း ႁဝ်းဢမ်ႇတၼ်းႁူႉၸၵ်း။ ၵႃႈၼႆႉ ၼၢင်းသႅင်လႃႈ သမ်ႉယူႇၵႂႃႇယူႇမႃး ၵူၼ်းပဵၼ် ၵူၼ်းတုၵ်ႉၵူၼ်းၽၢၼ်လူင် ႁဝ်းဢမ်ႇၸႂ်ႈပဵၼ်ၵူၼ်းမီး ပဵၼ်ၵူၼ်းၽၢၼ်ၵူၼ်းယွၼ်းၼႃႇ။ ၵူၼ်းယွၼ်းၸင်ႇၼွၼ်းလပ်းလုၵ်ႉလႃႈၼေႃႈ။ ၶဝ်တေသဵင်ႈၵိၼ်ဝၢၼ် ၵူၼ်းတေၽၢၼ်ၼွၼ်းလႆႈၼႆၼႃႇ ၵႂၢမ်းတႆးႁဝ်းဝႃႈၼေႃႈ။ ၶီႈႁူၼႃၶီႈတႃ ၶွမ်ႇလုၵ်ႉၵႂႃႇတၢင်းလႂ်ၼၼ်ႉၼႃႇ။ ႁဝ်းၼႆႉၵေႃႈ ပဵၼ်ၸိူင်ႉၼၼ်ယဝ်ႉ၊ ပဵၼ်လုၵ်ႈၵူၼ်းၽၢၼ် ၵူၼ်းယွၼ်း၊ လဵဝ်ၵေႃႈ ယင်းတေယွၼ်း၊ မိူဝ်ႈၽုၵ်ႈတေယွၼ်းၵိၼ်ၶဝ်ႈထႅင်ႈတႃႇတေမိူဝ်းၼႆႉ၊ ယွၼ်းတေႃႇၸူဝ်ႈဢသၢၵ်ႈဢႃႈ။ ၸင်ႇႁိုဝ် ဢၼႃႇၵေႃႈ ဢမ်ႇသမ်ႉသႃႇ ဢၼႃႇၶႄႇ ပီႈဢၢႆႈဢိူၺ်း၊ ဢၼႃႇယွၼ်းၵိၼ်ၼႆႉ ၼူၼ်ႉၼၼ်ႉၼႃႇ ဢၼႃႇၶႄႇ။ ဢၼ်ၼႆႉၵေႃႈ ၸိူင်ႉၼၼ်ယဝ်ႉ။ ယဝ်ႉၵေႃႈ လႆႈမႃး ပေႃႈမၼ်းၼႃႇ ၵိူတ်ႇမႃး 6 လိူၼ်ၼႆႉ ဢူႈႁဝ်းတၢႆပႅတ်ႈယဝ်ႉ။ ပေႃႈတၢႆပႅတ်ႈယဝ်ႉၼႆၵေႃႈ မႄႈၵေႃႈ ပဵၼ်သေႃးၵပရိတေႇဝႁေ ၼႆၵေႃႈ မႄႈထဝ်ႈၼၢင်းလူင် ပေႃႈထဝ်ႈၼႆႉတၢႆၵႂႃႇ ၸိုဝ်ႈဝႃႈ ပေႃႈထဝ်ႈၼႆႉ ၸိုဝ်ႈပေႃႈထဝ်ႈၼၢၼ်ၼေႃႇ မႄႈထဝ်ႈၼႆႉ ၸိုဝ်ႈမႄႈၼၢင်းလူင် မႄႈၼၢင်းလူင်ၼၼ်ႉ ယဝ်ႉၼႆၵေႃႈ ၵိူတ်ႇၼႆႉ ၵိူတ်ႇမိူင်းၸဵင်းသႅၼ် ဝၢၼ်ႈလၢႆးလူင် ပႃႇမႆႉသၵ်းၼႆႉ တီႈလႅၼ်မိူင်းၽူင်းၼႆႉ ၸပ်းမိူင်းတႆးႁဝ်းၼႆႉၵေႃႈ မိူၼ်ၸိူင်ႉႁူဝ်မိူင်းလႄႈ မႄႈႁွင်ႈသွၼ်ၼၼ်ႉၼႃႇၵႃႈ။ ၼႆႉ ၸပ်းၵၼ်လႄႈၵေႃႈ ၵိူတ်ႇတီႈၼၼ်ႈ။ ၸမ်ၵၼ်ၼႆမႃး တုၵ်ႉၶၶၢၼ်ၸႂ်သင်လႄႈ ယွၼ်းပိူၼ်ႈၵိၼ်ယဝ်ႉ။ ၵမ်းၼႆႉမႃး မႄႈထဝ်ႈၼၢင်းလူင်ၼႆႉ သမ်ႉပဵၼ်မႄႈၸၢင်ႈတီႈၼင်ႈ ပဵၼ်ၽီမေႃမိူင်းဢႃႈၼႃႇ မႃးလူင်းတီႈမၼ်းၼၼ်ႉ ပိူၼ်ႈၵေႃႈမႃးပူႇၸေႃႇမႃးလူႇ မႃးတၢၼ်းမႃးယႃႈယႃပၼ်ပိူၼ်ႈၼႆၵေႃႈ ႁၢႆၵႂႃႇ။ ဢၼ်ၼၼ်ႉ လဵင်ႉဢသၢၵ်ႈဢွၼ်ႇမႃး မႄႈႁဝ်းၵေႃႈ ၵႂႃႇၸၢင်ႈၵိၼ်ၶဝ်ႈ ၵႂႃႇၸၢင်ႈပၢတ်ႇၶဝ်ႈၵိၼ် မႃးၵူႈမိူဝ်ႈၵူႈဝၼ်း ပၢတ်ႇၶဝ်ႈဢဝ်ၽိူင်း သွမ်ႈၼႃး ၸိူဝ်းၼႆႉ မႃးလဵင်ႉလုၵ်ႈ ၵူႈမိူဝ်ႈၵူႈဝၼ်းၼႃႇၼေႃႈ။ တၢင်ႇၸိုဝ်ႈႁဝ်း ႁဝ်းတႄႉ လွင်ႈဢႃႇႁႃႇရတၢင်းၵိၼ်ၼႆႉ ပဵၼ်လွင်ႈမၼ်းမေႃၵိၼ်ၼႃႇ မၼ်းၸႂ်ႈႁိုဝ်။ မၢင်ၵေႃႉၼႆႉၵေႃႈ ပိူၼ်ႈတေလၵ်ႉဝႃႈ ၸဝ်ႈဝုၼ်းၸုမ်ႉႁိုဝ်လႄႈ မႃးႁူမ်ႈမူႇၶဝ် မိူဝ်ႈၵႆႈႁဝ်းၵႂႃႇၸွမ်းၵမ်ႇမထၢၼ်းၼႆႉ မၼ်းပဵၼ်ၸွမ်းထမ်ႇမတႃႇလူင် ၸႂ်ႈပိူၼ်ႈၵိၼ်ဢသၢၵ်ႈလွတ်ႈၼႆႉၼေႃႈ။ ပိူၼ်ႈဢဝ်ထုၵ်ႇယႃႈဝႃႈလႃႈၼႆႉ မိူၼ်ၸိူင်ႉၼင်ႇမိူင်းၼွင်ႁဝ်းဝႃႈၼႃႇ မီးဢၼ်လႂ်ၵေႃႈၵိၼ်ဢၼ်ၼၼ်ႉၼႆႉ ၸႂ်ႈတႄႉၸႂ်ႈယူႇ မၼ်းမႅၼ်ႈထၢတ်ႈႁဝ်း ၸင်ႇၸိုဝ်ႈႁိုဝ် ၸဵမ်လဵၵ်ႉမႃးၼႆႉၵေႃႈ မၼ်းတိုင်ႇတိူဝ်ႉလႆႈၵမ်းလဵဝ်။ ပဵၼ်ဢၼႃႇယေႃးၵႃႇၼႆႉ လႆႈၵိၼ်ၽၵ်းၶဵဝ် လႆႈၵိၼ်ၶဝ်ႈၵပ်းၵူၺ်ႈၵၼ် ၼမ်ႉဢွႆႈယႂ်ႇမႃး ၵပ်းဢၼ်ၼႆႉ ပဵၼ်လဵၵ်ႉမႃး ဢမ်ႇၸႂ်ႈဝႃႈ သၼ်မိုဝ်းယွင်ႈၵူၼ်းၵဝ်ႇ ဢဝ်မႃးႁဝ်ႇၸွမ်းလင်ၼႃႇ။ ဢၼ်ၼႆႉ တႄႉႁဝ်းလၢတ်ႈသိုဝ်ႈသိုဝ်ႈဢႃႈ ႁဝ်းတိုၼ်းၵိၼ် တိုၼ်းလႆႈသႅဝ်းၵေႃႈ တိုၼ်းလႆႈၵမ်းလဵဝ်။ ယႂ်ႇမႃးၼႆႉၵေႃႈ ယႂ်ႇၸွမ်းၵူၺ်ႈ ၸွမ်းၽၵ်းၶဵဝ်မႃးတိၵ်းတိၵ်းဢႃႈ။ ၵမ်းၼႆႉ မႃးတေႃႇတဝ်ႈဢသၢၵ်ႈ ပေႃးၼၢၼ်းၼႆႉ 2-3 ပီမႃးလႄႈ ပၢႆႈတုၵ်ႉၶၢၼ်ၸႂ်သင်လႄႈ ပၢႆႈၵႂႃႇယူႇမိူင်းၸဵင်းမႂ်ႇၵၼ်ၼႆႉ ပၢႆႈၵႂႃႇယူႇမိူင်းၸဵင်းမႂ်ႇၵေႃႈ ဢမ်ႇၸႂ်ႈယူႇၼႂ်းဝဵင်း ၸႂ်ႈယူႇၼႂ်းဝဵင်းလႆႈၶႅၼ်းၼေႃႈ လႆႈသူပ်းလိူမ်ႈၸွမ်းပိူၼ်ႈၼႆႉ လႆႈၵႂႃႇယူႇၼႂ်းႁူၺ်ႈတိၼ်လွႆ သိူဝ်ႁွင်ႉယင်းယိၼ်းၼႃႇၼေႃႈ။ သဵင်မႃထိူၼ်ႇႁွင်ႉၸွင်ႇဝေႃး ၸွင်ႇဝေႃး ပေႃးၵၢင်ၶိုၼ်းမႃး သိူဝ်ၸုမ်ႈဢွၼ်ႇၼႆႉ ႁွင်ႉၶိုၵ်ႉၶိုၵ်ႉ ၶိုၵ်ႉၶိုၵ်ႉ ၶိုၵ်ႉ ႁဝ်းယင်းယိၼ်းၼႃႇ။ ၽႃႁိူၼ်းႁဝ်းၵေႃႈ မီးတင်းႁူဝ်ၼွၼ်းၵူၺ်း ၼႂ်းႁိူၼ်းၵေႃႈ မႅင်းသုတ်းၵေႃႈမီး ပေႃးပုတ်းပုတ်းဝၢၵ်ႇဝၢၵ်ႇ ပေႃးယုင်းၶူပ်းၼႆၵေႃႈ ဢလူဝ်ႇလိူဝ်ၸႂ်လိူဝ်ၶေႃး ၽႃႈႁူမ်ႇၵေႃႈ မီးၽူမ်ႇလႅင်ၽိုၼ်လဵဝ်ဝႆႉၵေႃႈ ၸၼ်ၵႂႃႇၸၼ်မႃးႁေ ၶၼ်ၸႂ်ၸႂ်လႄႈ ပေႃးထိုင်ၶိင်ႇၵတ်းမႃးၼႆ တႄႉၼွၼ်းၵွတ်ႇၵႆႇ ဢွမ်ႇၽႆးၼႆႉ ပေႃးဝႃႈၶီႈပုမ်ၶၢပ်ႇသၢမ်ပွၵ်ႈမႃးၼႆ ပူၼ်ႉၶိင်ႇၵတ်းဢႃႈ။ တႄႉၶၢပ်ႇသၢမ်ပွၵ်ႈၼႆႉ ပူၼ်ႉၶိင်ႇၵတ်းဢႃႈ ႁႃးပီႈၼွင်ႉၼႆႉတႄႉ တုၵ်ႉၶ ဢဝ်လၢတ်ႈသိုဝ်ႈသိုဝ်ႈပၼ်။ ယဝ်ႉၵေႃႈ လႆႈမႃးပဵၼ်ၸိူင်ႉမႃးလႃႈၼႆ ဢၼ်လီ ဢၼ်ၸႃႉမီး ဢၼ်လီၵေႃႈဢမ်ႇပေႃး ဢလိူင်ႇဢလႄႇ သမ်ႉၵႂႃႇယႃႉ မုၵ်ႉသူဝ်းၵေႃႉၼိုင်ႈ သမ်ႉမႃးဢဝ်မႄႈႁဝ်း ပဵၼ်ပေႃႈသိုပ်ႇထႅင်ႈ ၸိုဝ်ႈဝႃႈ ပူႇသူမ်ဝႃႈ။ ပူႇသူမ်ၼႆႉ ပဵၼ်ပေႃႈသိုပ်ႇဝႆႉ သမ်ႉမီးၼွင်ႉမႃး ၵေႃႉၼၼ်ႉ မီးၼွင်ႉမႃးၵေႃႉၼိုင်ႈ တၢင်ႇၸိုဝ်ႈၸၢႆးလႅင်း ၵေႃႉၼိုင်ႈ သမ်ႉၼၢင်းပူဝ် ၼၢင်းဢိူင်ႇၽႃႉၼႆႉၼႃႇ။ ယူႇတီႈၸဵင်းမႆႇၵေႃႈ တိၼ်လွႆၼႂ်းထိူၼ်ႇ လိုၵ်ႉလိုၵ်ႉ ဢၼ်လဵဝ်ဢႃႈ ဢမ်ႇၸႂ်ႈယူႇၼႂ်းဝဵင်းၼႆႉၼေႃႈ။ ၵေႃႈလႆႈမႃးၵေႃႈ ၼၢင်းဢိူင်ႇၽႃႉၼႆႉ သမ်ႉယူႇမႃး ဢမ်ႇၵိူၼ်ႇ ပေႃးၼၢၼ်းမႃး သမ်ႉလႆႈ 2 ၶူပ်ႇ 3 ၶူပ်ႇပီမႃးၼႆႉ မႃသမ်ႉမႃးၶူပ်းတၢႆပႅတ်ႈထႅင်ႈ ၼွင်ႉႁဝ်းၵေႃႈ ၼၢင်းဢိူင်ႇၽႃႉ မႃၶူပ်းၵၢပ်ႈတၢႆပႅတ်ႈယဝ်ႉႁေ ၼႆၵေႃႈ ပဵၼ်ႁွင်ႉပဵၼ်ႁႆႈ ပေႃးၼၢၼ်း မႄႈထဝ်ႈၼၢင်းလူင် သမ်ႉၵွႆထႅင်ႈယဝ်ႉဝႃႈ ငႅၼ်ႈၸွၼ်ႈထႅင်ႈ ဢၼ်ဝႃႈၼၼ်ႉၼႃႇ ပေႃးၵူၼ်းၽၢၼ်ၵေႃႈ ငႅၼ်ႈၸွၼ်ႈၼႃႇ။ ပေႃးလႆႈဢဝ်ၽႃႈႁူမ်ႇလႅင် ပူၵ်းဢလီၵူဝ်ၵျႃႉၼေႃႈ သၼ်ႇတိုၼ်းတိုၼ်းတိုၼ်း ႁၢမ်ၶဝ်ႈၵႂႃႇပႃႇႁဵဝ်ႈၼႃႇ။ ဢၼ်ၼႆႉ ၶႅၼ်းမႄႈထဝ်ႈၼၢင်းလူင်ႁဝ်း မၼ်းပဵၼ်မေႃၽီမေႃယႃၵူၼ်းၼႃႇ ပိူၼ်ႈမႃးလူႇမႃးလွင်းၼမ်ၼႆႉ လႆႈသႂ်ႇၵွမ်ႇမႅၼ်ႈၼိုင်ႈၵႃႈ ပိူၼ်ႈႁၢင်ႈႁႅၼ်းပၼ်ၶႅမ်ႉ လီလီငၢမ်းငၢမ်း ဢဝ်ၵႂႃႇသူင်ႇႁေ ႁဵတ်းႁႅၼ်းသွမ်းႁႅၼ်းပၢၼ်းပၼ် လီလီငၢမ်းငၢမ်း မႄႈထဝ်ႈၼၢင်းလူင်ၼၼ်ႉ။ ယုမ်ႇပိူင်ပေႃးၼၢၼ်း သမ်ႉမီးလုၵ်ႈ မီးၼွင်ႉယိင်းမႃးထႅင်ႈၵေႃႉၼိုင်ႈ ၸိုဝ်ႈဝႃႈ ၼၢင်းပူဝ်ႁူၺ်းၼႆဝႃႇ။ ၼၢင်းပူဝ်ႁူၺ်းၼႆႉၵေႃႈ ယႂ်ႇမႃးၸွမ်းဝၼ်း ပၢၼ်မႃးၸွမ်းပီ ယူႇပိူင်ပေႃးၼၢၼ်းမႃး သမ်ႉပေႃးၼႃႇယဝ်ႉ ပဵၼ်ဢၼႃႇယေႃးၵႃႇ ပဵၼ်ၸဵပ်းပဵၼ်ၵႆပဵၼ်ပွင် မၼ်းပဵၼ်မုၵ်ႉသူဝ်းၼႆႉၼေႃႈ။ ဝၼ်းၼၼ်ႉ လႆႈၵိၼ်ၼိူဝ်ႉ တိုၼ်းလႆႈပွင်ႉပွင်ႉဝူၼ်ႉဝူၼ်ႉ ပေႃးတၼ်းၼႃႇ ၽြႃးဢၼ် ၵၼ်ႇႁႃႉမုၵ်ႉသူဝ်း ၵၼ်ႇႁႃႉ ပုင်ႇၼႃး ယူႇမိူင်းသႃႇဝတ်ႉထိ ဢၼ်ထိုဝ်ဝူဝ်း ဢၼ်ပၢတ်ႇလိၼ်ႉဝူဝ်းၼၼ်ႉၼႃႇ ဢၼ်ၼၼ်ႉၼႃႇ ပေႃးဝၼ်းၼၼ်ႉ လႆႈၵိၼ်ၼိူဝ်ႉၸိူင်ႉၼၼ်ၼႃႇ။ ပေႃးဝၼ်းၼၼ်ႉ မႄႈႁဝ်းလႄႈ ႁဝ်းသမ်ႉမေႃၵိၼ်ၽၵ်း မိူၼ်ပိူၼ်ႈၼႃႇၼေႃႈ။ မႄႈႁဝ်းၸေႃးၽၵ်းၵၢတ်ႇမႃးပၼ်ၵိၼ် တႄႇဝၼ်းၼိုင်ႈၼႃႇ ၶႂ်ႈၶိုဝ်း ဢူႈပေႃႈၼႃႉႁဝ်းၵေႃႈ ပေႃႈသိုပ်ႇၽၼ်းၼၼ်ႉၼႃႇ ၸေႃးၽၵ်းၵၢတ်ႇမႃးပၼ်ၵိၼ်ၼႆၵေႃႈ မၼ်းမႃးႁၼ် မၼ်းမႅၼ်ႈၸႂ်မၼ်းလူး။ တူၺ်းမၼ်း မၼ်းဢဝ်တိၼ်ပိတ်း ဢဝ်ၽၵ်းမၢၵ်ႇၵႅင်း ဢၼ်ငေႃးငေႃးၼိုင်ႈၵေႃႈ ၽႅၼ်ဝႆႉတီႈပုၼ်ႉၼၼ်ႉၼႃႇ တီႈၶိုဝ်ၸွမ်ႁိူၼ်းႁဝ်းပုၼ်ႉၼၼ်ႉၼႃႇ။ ၽၵ်းၵၢတ်ႇၸေႃးႁွႆႈၸွမ်ႁိူၼ်းပုၼ်ႉၼႃႇ ပေႃးပိူဝ်ႈၽၵ်းမူတ်းၼႃႇႁေ ဝႃႈတိၼ်ပိတ်းဢႃႇ မၼ်းလႆႈၵိၼ်ၽၵ်းဢၼ်ၼၼ်ႉၼႃႇ ၽၵ်းသူပ်းလိူမ်ႈၼၼ်ႉၼႃႇ။ မၼ်းၵေႃႈၸႃႉၸႃႉၵဵတ်ႇၵဵတ်ႇႁေ ဢဝ် တႃမိုဝ်းတၢပ်ႇ ႁဝ်းပီႈၼွင်ႉၼႆႉၼႃႇ ၵေႃႈႁွင်ႉႁွင်ႉႁႆႁႆႁႆ ႁဝ်းၵေႃႈဢမ်ႇဝႃႈသင်။ ၵေႃႈၼႆမႃး မႄႈႁဝ်းၸမ်ႉပဵၼ်ယေႃးၵႃႇၼေႃႈ၊ မႄႈထဝ်ႈၵေႃႈတၢႆ လုၵ်ႈမၼ်းယွင်ႇယွၼ်ႉလုၵ်ႈမၼ်းၼႃႇ မႄႈႁဝ်းၼႆႉ။ သမ်ႉမႃးထုၵ်ႇဢီႈသင်ဢႃႈ ပဵၼ်လူမ်းၽိတ်းလိူၼ်ၼႆႉၼႃႇ ပိူၼ်ႈသမ်ႉႁုင်ၼမ်ႉပူၼႃႇ၊ ယူၼ်းၵေႃႈသမ်ႉမၵ်ႉၼမ်ႉပူ လူင်းၶိုၼ်းတႆႈဢိူဝ်ႈလိူဝ်။ ပေႃးထိုင်ၶိင်ႇၼမ်ႉပူ ႁုင်ၼမ်ႉပူ မႄႈႁဝ်းသမ်ႉ ယူႇလိူၼ်လုၵ်ႈဢွၼ်ႇႁေ သမ်ႉမႃး မႃသမ်ႉမႃးၵူပ်းလုၵ်ႈမၼ်းတၢႆ တႄႇမၼ်းၸေႃႇယွင်ႇယွင်ႇမဝ်းမဝ်း ဢမ်ႇလီဢမ်ႇငၢမ်းႁေ ၼႆၵေႃႈ ယူႇလီၵိၼ်ဝၢၼ်ၵၼ်ၼႆမႃး ႁဝ်းၵေႃႈတုၵ်ႉၶၵၼ်ၼႆ ယွၼ်းၶဝ်ႈပိူၼ်ႈၵိၼ်ႁိူၼ်းၼႆႉႁိူၼ်းၼႃႈ မိူဝ်ႈလႂ်ၵေႃႈ ၽိတ်းႁိူၼ်းၼိူဝ် ၵိူဝ်ႁိူၼ်းၸၢၼ်းတႃႇသေႇ ဝႃႈၼၼ် ယွၼ်းၵႂႃႇယွၼ်းမႃး တိၵ်းတိၵ်းၼႆၵေႃႈ ပိူၼ်ႈလႃႇလႃႇပွင်ႉပွင်ႉ ၸိူဝ်းၵေႃႈ ၶၼ်ထီႇၸဝ်ႈ လဵင်ႉႁႂ်ႈယွတ်ႈသၢၵ်ႈတေႃႇယဝ်ႉမႃး တွမ်ၸဝ်ႈမၼ်းတၼ်းမႃး ၸွမ်းပီမႃး ယဝ်ႉၵေႃႈ ပေႃးၼၢၼ်းမႃးၼႆၵေႃႈ ဢွၼ်ၵၼ်ပၢႆႈ မီးသင် မီးၵႃႈၶူၵ်ႉႁိၼ်ႁူၺ်ႇလဵဝ်ဝႆႉ ၶွင်ၶဝ်ၵုၼ်မႄႈထဝ်ႈၵေႃႈ မီးၶူၵ်ႉႁိၼ်ႁူၺ်ႇလဵဝ်ၵေႃႈ ႁဝ်းၵေႃႈ ႁွပ်ႇဢဝ်ၶူၵ်ႉႁိၼ်ၵႂႃႇၶၢႆ ၼွင်ႉၸၢႆးသမ်ႉ ႁွပ်ႇဢဝ်ၵႅၼ်ႇမၼ်းၵႂႃႇၶၢႆ ဢဝ်ၵႂႃႇၶၢႆငိုၼ်းမႃး 40 ငိုၼ်းထႆး ၵႂႃႇၶၢႆတီႈၼၼ်ႈဢေႈ လႆႈၶီႇလူတ်ႉၶီႇၵႃး ၶီႇရထႃး မိူင်းၸဵင်းမႆႇၼႆႉ မႃးမိူင်းလႃႈပုၼ်း လုၵ်ႉမိူင်းလႃႈပုၼ်းၼႆႉ ၶိုၼ်းမႃးမိူင်းၽယဝ်း ၽလႃးလူင်ၽယဝ်းဢေႈ ၶိုၼ်းမႃးမိူင်းၸဵင်းသႅၼ်ၼႃႇ မႃးၸဵင်းႁၢႆး မႃးၸဵင်းသႅၼ် ယွၼ်းၶီႇမႃးပဵၼ်ပွတ်းပဵၼ်ပွတ်းၼႆႉ မႃးၽႅဝ်မႄႈပႃႈလူင် ၼၢင်းသႅင်လႃးၼႆႉ သမ်ႉယူႇတီႈမိူင်းၸဵင်းသႅၼ်ၼႆႉ ၸမ်မိူင်းၽူင်းၶဝ်ၼႆႉ ၶဝ်မႃးယူႇတီႈၼၼ်ႈဢေႈ ၼႆၵေႃႈ ပေႃးၼၢၼ်းမႃးၼႆႉ ပေႃႈၼႃႉသမ်ႉ သဵတ်ႈမႃးလွင်ႈငွင်ႈတၢႆထႅင်ႈဢႃႈ ငႅၼ်ႉၸွၼ်ႈထႅင်ႈယဝ်ႉဢႃႈ ပေႃႈၼႃႉၵူႇသူမ်ၼၼ်ႉၵေႃႈ မီးဢႃႈ ပေႃးမီးၶဵဝ်ႈၵေႃႈ ၶဵဝ်ႈငႅၼ်ႉၸူဝ်ႈၵေႃႈ ပေႃးမီးၶဵဝ်ႈ သူပ်းၵူင်တူဝ်လွၼ်ႉ ဝႃႈၼၼ်ၼႃႇ မႅင်းငူၼ်းတွမ်တႃၶႅမ်ႉၼႆယဝ်ႉႁေ ၵေႃႈလႆႈဢဝ်ၵႂႃႇ ၽိတ်းၵႂႃႇၸီးမႄႈၼႆၵေႃႈ မႄႈႁဝ်းၵေႃႈ တုၵ်ႉၶၶၼ်ၸႂ်သင်လႄႈ သမ်ႉဢဝ်ၼွင်ႉၼၼ်ႉ ၵႂႃႇၽၢၵ်ႇဝႆႉတီႈၼိုင်ႈတီႈၼိုင်ႈႁေ ႁဝ်းၼႆႉ သမ်ႉၵႂႃႇၽၢၵ်ႇပၼ်မႄႈပႃႈသႅင်လႃးလဵင်ႉ ၼွင်ႉၸၢႆးၵေႃႉၼိုင်ႈသမ်ႉ ႁဝ်းၼႆႉ သမ်ႉၵႂႃႇၽၢၵ်ႇပဵၼ်ပၼ်ပေႃႈလုင်း ၽၢႆႇပေႃႈႁဝ်းၼၼ်ႉ ၼွင်ႉထႅင်ႈၵေႃႉၼိုင်ႈ သမ်ႉဢဝ်ၵႂႃႇၽၢၵ်ႇဝႆႉပၼ်တီႈမႄႈသႅင်လႃးလဵင်ႉ ထႅင်ႈၵေႃႉၼိုင်ႈ သမ်ႉၵႂႃႇပၼ်မႄႈပႃႈႁေ မႄႈႁဝ်းသမ်ႉ ယွင်ႇယွင်ႇမဝ်းမဝ်း ၵႂႃႇတၢင်းလႂ်ၵေႃႈ ဢမ်ႇႁူႉ ႁူႉၶၢဝ်ႇႁူႉပဵဝ် တေႃႇတဝ်ႈဢသၢၵ်ႈႁဝ်းလႄႈ ယႂ်ႇမႃးၼႆၵေႃႈ ၶဝ်ႈႁူင်းႁဵၼ်း ၶဝ်ႈႁဵၼ်းၸၼ်ႉထႆးၵူၺ်း ၸၼ်ႉမိူင်းမၢၼ်ႈၼႆႉလႄႈ ၸင်ႇမႃးႁဵၼ်းၸၼ်ႉငႄႇၸၼ်ႉၵျီး လႄႈ မၼ်းလႆႈႁဵၼ်းဢႃႈ မႃးပဵၼ်ၸဝ်ႈသၢင်ႇယဝ်ႉၼႃႇ ၸင်ႇမႃးႁဵၼ်း မႃးမိူင်းၽူင်း မိူဝ်ႈဢသၢၵ်ႈလႆႈယူႇ 12 ပၢႆ 7 လိူၼ် 7 ဝၼ်း ႁဝ်းၶဝ်ႈမႃးၼႂ်းမိူင်းၽူင်း ၼႂ်းမိူင်းတႆးႁဝ်းၼႆႉၼႃႇ မႃးပဵၼ်မုၼ်ၸဝ်ႈတႆး မၢၼ်ႈၵေႃႈႁပ်ႉၶၢမ်ႇႁေ ပဵၼ်ၵူၼ်းမိူင်းတႆးႁဝ်း မၢၼ်ႇမၢၼ်ႇယဝ်ႉၼႆ ၶဝ်ႁပ်ႉၶၢမ်ႇ မိူဝ်ႈၼၼ်ႉ ၶဝ်ဢမ်ႇႁပ်ႉလူး ႁဝ်းမႃးၼႆႉ ၶဝ်လိုပ်ႈသၢတ်ႈႁဝ်း မၢၼ်ႈၶဝ်ပႂ်ႉၸွမ်းတၢင်းပီႇတူႉၸိတ်ႉ သူပဵၼ်မုၼ်ၸဝ်ႈ ပဵၼ်သၢင်ႇမိူင်းထႆးမႃး ႁၢင်ႈတီႈၼႆႈၼႆဝႃႈ ၼၼ်ႉမႃး ႁဵတ်းၵၢၼ်လီၵၢၼ်မျၢတ်ႈၵုသူဝ်ႇမႃးၼႆႉ ၼႂ်းလေႃးၵၵမ်ႇၽႃႇ ပိူၼ်ႈႁပ်ႉၶၢမ်ႇမူတ်းယဝ်ႉၼႆၵေႃႈ ပိူၼ်ႈႁပ်ႉၶၢမ်ႇမူတ်းဢႃႈ တႄႉယူႇတီႈလႂ်ၵေႃႈလႆႈ ၸွၵ်းလႂ်ၵိင်ႇလႂ်ၵေႃႈ ဢမ်ႇၽိတ်းသင်ဢႃႈ။ ဝၢႆးသေၼၼ်ႉမႃးၼႆၵေႃႈ ႁဝ်းၵေႃႈယႂ်ႇမႃးၸွမ်းမၼ်း တၼ်းမႃးၸွမ်းပီ ၶဝ်ႈႁဵၼ်းၸၼ်ႉထႆး ၸူပ်းၸၼ်ႉသီႇ ဢသၢၵ်ႈ 11 ပီ 11 ပီပၢႆ 6 လိူၼ် 11 ပီပၢႆ 5 လိူၼ် 5 ဝၼ်း လိုမ်းၵႂႃႇ 11 ပီပၢႆ 5 လိူၼ် 5 ဝၼ်း ႁဝ်းပဵၼ်ၸဝ်ႈသၢင်ႇ မိူဝ်ႈဢသၢၵ်ႈလႆႈ 11 ပီပၢႆ 5 လိူၼ် 5 ဝၼ်းၼၼ်ႉ မိူဝ်ႈသၵ်ႉၵရဵတ်ႈ သႃႇသၼႃႇၽြႃးပဵၼ်ၸဝ်ႈလႆႈ 2519 ၶဝ်ႈပဵၼ်ၸဝ်ႈသၢင်ႇႁေ ၼႆၵေႃႈ တေႃႇတဝ်ႈမႃး ပေႃးပဵၼ်ၸဝ်ႈသၢင်ႇလႆႈ 10 ဝၼ်း 15 ဝၼ်းၼႆႉ ႁဝ်းၵေႃႈ ၵျၢင်ႉၵမ်တြႃး ၽႃႇဝၼႃႇ ၸီးၽႅၼ်း သမ်ႉႁၼ်ၼႃႈမိၵ်ႈ ၶုၼ်ၽီၼၢင်းၽီ ႁၼ်သြႃႇၶူးသွၼ်မႃး သင်ႇသွၼ်တြႃး လႆႈၽႃႇဝၼႃႇၵမ်ႇမထၢၼ်း ၵူႈမဵဝ်းမဵဝ်းၼႆၵေႃႈ သဵင်ၶၢဝ်ႇသတၢင်းမၼ်း တိုၼ်းလိုဝ်းၵႂႃႇ ၵူႈတၵ်ႉၵူႈတီႈၼႆႉ သူမိူင်းၼၢႆးၵေႃႈ တေယၢမ်ႈငိၼ်းယူႇ ၽြႃးပီႈၼွႆႉၼၼ်ႉၼႃႇ ၸဝ်ႈမျၢတ်ႈၽြႃးပီႈၼွႆႉ မိူင်းထႆး ႁဝ်းမႃးၽႅဝ်လူး ၼွင်ဢူၵ်းၼွင်ဢၢႆႇႁႃႉ ၽႅဝ်လွႆဝဵင်းဢိၼ်း မိူဝ်ႈၵူႈပွၵ်ႈ ပဵၼ်သိုၵ်းပဵၼ်သိူဝ် ႁဝ်းမႃးၽႅဝ်တီႈလွႆလၵ်းတႅင်ႇ ဝဵင်းဢိၼ်းၼႆႉ ၸိူင်ႉၼၼ် ႁဝ်းမႃးၽႅဝ်မူတ်းၼႃႇ။ ၵူႈပွၵ်ႈၼႃႇ ၵၢပ်ႈပူႇႁိင်းၶဝ် ႁဵတ်းသိုၵ်းတႆးၸိူင်ႉၼၼ် ႁဝ်းႁၼ်မူတ်းဢႃႈ ၶႅၼ်ပုတ်းၶွၼ်ၼၼ်ႉၼႃႇ ႁဝ်းမႃးၽႅဝ်တီႈၼၼ်ႈ ယႃႇပေမိူဝ်းၸဝ်ႈသၢင်ႇဢိူဝ်ႈ မိူင်းပိူၼ်ႈသုၵ်ႉသၵ်ႉ ပိူၼ်ႈတိုၵ်းၵၼ်ဢိူဝ်ႈ မၢၼ်ႈၵေႃႈႁၢႆႉ မၼ်းၵေႃႈဢမ်ႇႁူႉၵႂၢမ်းပိူၼ်ႈ ယႃႇပေၵႂႃႇ ပေႃးၵႃႈမႃး ယႃႇၽိၼ်ႇပိူၼ်ႈ မႃး ပိူၼ်ႈမိူဝ်းပဵၼ်သဵၼ်ႈပဵၼ်သၢႆ ႁဝ်းၵမ်ႉ ၸမ်ၵွပ်ႈႁၢင်မႃး မႃးၸွမ်းပိူၼ်ႈ ပိူၼ်ႈပၼ်မႃး ၸမ်ပဵၼ်ဢၢႆႈသၢၼ်ႇၵွပ်ႈႁၢင်မႃး ပိူၼ်ႈပၼ်မႃး ၵၢပ်ႈမိူဝ်ႈၼၼ်ႉ မႃးသၢၵ်ႈၵေႃႈလႆႈ 13 ၼၼ်ႉ ၼႆၵေႃႈ ၶႆႈၶိူဝ်းလမ်လႆႈဝႃႈ 25 ပီ ႁဝ်းၶႂ်ႈမႃးယဵပ်ႇမိူင်းၼၢႆး မိူင်းပၼ်ႇ မိူင်းၼႆႉ ၸမ်မႃးမိူင်းၼၢင်းယီႈသႅင်ၵေႃႇၼၼ်ႉ ပိူၼ်ႈပၼ်မႃး မၼ်းထိုင်ဝၼ်းမၼ်း ဝၢႆးၼၼ်ႉမႃးၼႆႉ ပဵၼ်ၸဝ်ႈသၢင်ႇသီႇယဝ်ႉ ပၼ်ႇၶိုၼ်ႈပၼ်ႇလွင်ႈႁေ ၶိုၼ်ႈလူင်းလူင်း ဝႃႈသၢၵ်ႈ 12 ပီၼႆႉ ပိူၼ်ႈၶၢဝ်ႇလိုဝ်း သတၢင်းလိုဝ်း 12 ပီပၢႆ 6 လိူၼ် ပၢႆ 6 လိူၼ် 6 ဝၼ်းၼႃႇ သမ်ႉပၢင်းမႃးၸဵင်းမႆႇထႅင်ႈၼႆႉ။ ဢၼ်ၼႆႉၵေႃႈ ထူးသၢၼ်း ပၢင်းမႃးၸဵင်းမႆႇႁိုဝ်လႄႈ ပိူၼ်ႈမႃးၸုတ်ႇၸုတ်ႇၸီးၸီးတူၺ်း မၼ်းပဵၼ်တူၼ်မျၢတ်ႈတႄႉႁႃႉ။ မၢင်ၸဝ်ႈဢႃႈ ၸဝ်ႈၶူးပႃးသီဝိၸႆးလူင် ဢၼ်သၢင်ႈလွႆသုတဵပ်ႈၼၼ်ႉ မႃးၵိူတ်ႇမႃးတႄႇဝႃႈ မၢင်ၸဝ်ႈမၢင်ပႃး သမ်ႉဝႃႈပဵၼ်ပႃးၼၼ်ႉပႃးၼႆႉ မၼ်းႁူႉတြႃးတႄႉႁႃႉ မၼ်းပႅတ်ႉလႅၼ်ပိူၼ်ႈတႄႉႁႃႉၼႆ ပိူၼ်ႈဢွၵ်ႇၵႂႃႇၸုတ်ႇၸီးၽႅဝ်မိူင်းၸဵင်းမႆႇ ၸုတ်ႇၸၢမ်း 7 ဝၼ်း 7 ၶိုၼ်းၼေႃႈ။ ႁေႃးတြႃး ပိူၼ်ႈၸုတ်ႇပိူၼ်ႈထၢမ်ၼႆလႄႈၵေႃႈ မဵဝ်းလႂ်ၵေႃႈ ၽီသွၼ်ၼႃႇ တွပ်ႇလႆႈမူတ်း။ ၼႆၵေႃႈ ၶဝ်ဢၢမ်းပႅတ်ႈဢႃႈ။ ၸဝ်ႈ ၸဝ်ႈမိူင်းၸဵင်းမႆႇၵေႃႈ မႃးယုၵ်ႉယေႃးႁဝ်းပဵၼ်ၶူးပႃးၼွႆႉ တင်ႈတႄႇႁဝ်းဢသၢၵ်ႈ 12 ၼႆႉ ပိူၼ်ႈတိုၼ်းႁွင်ႉဝႃႈပဵၼ်ၶူးပႃးၼွႆႉဝုၼ်းၸုမ်ႉၼႆႉ။ ပေႃးၵႂႃႇမိူင်းထႆးဝႃႈ ၶူးပႃးဝုၼ်းၸုမ်ႉၼႆၵေႃႈ ၶဝ်ဝႃႈၼႆၼႃႇ။ မၼ်းၵေႃႈပဵၼ်သုမ်ႉသွင်းပႅတ်ႈယဝ်ႉဢႃႈ။ မၼ်းပွင်ႇၵၼ်ထႆးႁဝ်းႁဵတ်းဢႃႈ။ ၶူးပႃးဝုၼ်းၸုမ်ႉၼႆႉ ယူႇၼႂ်းသုမ်ႉၼႂ်းသွင်းဝႆႉ။ မၼ်းပွင်ႇဢႃႈ။ ပေႃးတင်းႁဝ်းၶူးဝႃးၸဝ်ႈဝုၼ်းၸုမ်ႉ ၵမ်းၼႆႉမႃးၼႆႉၵေႃႈ ယူႇၵႂႃႇယူႇမႃး မိူင်းၸဵင်းမႆႇၵေႃႈလႆႈယူႇ မိူင်းၸဵင်းသႅၼ်ၵေႃႈလႆႈယူႇ မိူင်းၽူင်းၵေႃႈလႆႈယူႇ ပၼ်ႇၶိုၼ်ႈပၼ်ႇလူင်း ပေႃးၼႆ ၸဝ်ႈမိူင်းၽူင်းဢႃႈၼေႃႈ ၵႂႃႇၵႂႃႇမႃးမႃး ပေႃးတၼ်းပီႈၼွင်ႉႁူဝ်ၼႃႈ ၸႂ်ႈႁိုဝ်။ ၵမ်းၼႆႉမႃးၵေႃႈ ယူႇတီႈဝတ်ႉဝၢၼ်ႈလၢႆႈလႆႈ 2 ဝႃႇ ၵမ်းၼႆႉ ၶပ်ႉၸႅၼ်ႇဝၢႆးၵေႃႈယဝ်ႉၼေႃႈ လိုၵ်ႉလိုၵ်ႉမႃးလွႆးလွႆး ဢပုမ်ႇတၢင်ႇမဵဝ်း တေဢမ်ႇဢွၵ်ႇဢႃႈ ဢပုမ်ႇၼူၵ်ႉယၢင်းႁႃႉ ဢပုမ်ႇၼူၵ်ႉၶဵဝ်ဢႃႈ ၼူၵ်ႉၵဝ်ႉတေဢွၵ်ႇယူႇ ဢပုမ်ႇဢၼ်သၢၵ်ႈသေႇ မိူဝ်ႈၵွၼ်ႇၸႃႉတေႁေႃးလွင်ႈၸဝ်ႈတိသႃႉ သၢမၼဵၼ်ဢွၼ်ႇၼႆႉ မၼ်းပဵၼ်ဢႃႈ မၼ်းယၢဝ်းၼႃႇ ၶႂ်ႈၶိူဝ်းၸဝ်ႈဝုၼ်းၸုမ်ႉၼႆႉၼႆႉ တၢင်ႇမိူင်းႁဝ်းဢမ်ႇၶႂ်ႈၶႂ်ႈ ပေႃးၶႂ်ႈပိူၼ်ႈတေဝႃႈ ဢၢမ်းဢေႃးၸဝ်ႈၵဝ်ႇမၼ်း ႁဝ်းဢမ်ႇဢဝ်သေလႄႈလူင် ႁဝ်းတုၵ်ႉၶၸိုင် ႁဝ်းၶႂ်ႈၼႄသိုဝ်ႈသိုဝ်ႈ ႁဝ်းဢမ်ႇမေႃသမ်ႇမွၵ်ႇသမ်ႇမႆမိူၼ်ပိူၼ်ႈၼႃႇ မေႃယွမ်းၽွင်ႇယွမ်းလႅင် မီးဢၼ်လႂ်ၵေႃႈဝႃႈၼၼ်ႉၼႃႇ ဢမ်ႇၶႂ်ႈလႆႈၼႃႈလူင်ႁဝ်းၼႆႉ ငိုၼ်းၶမ်းၵေႃႈဢမ်ႇၶႂ်ႈလႆႈ သင်ၵေႃႈဢမ်ႇၶႂ်ႈလႆႈ တေႃႇမႃးမိူင်းၼႆႉ ႁဝ်းယင်းတၢၼ်းသူထႅင်ႈမိူဝ်ႈ ၼႆႉဢၼ်သႂ်ႇၼႂ်းပၢၼ်ႉႁဝ်း ဢမ်ႇဢဝ်ႁႂ်ႈပႅၵ်ႉၼႆႉ ႁဝ်းတေဝႆႉၼႂ်းမူတ်းမူတ်းၼႆႉ ႁဝ်းတေလူႇၼႂ်းမူတ်းဢႃႈ။ ၶႂ်ႈလႆႈမွၵ်ႇႁူဝ်ၸႂ်သူ ပဵၼ်ၵူၼ်းလီၵူၼ်းမျၢတ်ႈလႄႈ ႁဝ်းမႃးၵေႃႈ မိူဝ်ႈလၢတ်ႈလႆႈၵေႃႈလၢတ်ႈတိၵ်းတိၵ်း ပေႃးလၢတ်ႈဢမ်ႇလႆႈၵေႃႈ မၼ်းၸၢင်ႈဝႃႈၼၼ်ၼႃႇၼေႃႈ။ ထွမ်ႇထႅင်ႈၼိုင်ႈ ၵၢၼ်ႉၼႃႇယဝ်ႉ ႁႂ်ႈလပ်းလွႆးလွႆးၼႃႇ ၵၢၼ်ႉတႅမ်ႈၵၢၼ်ႉၼႃႇ။ ၸမ်ၼမ်ႉမၼ်းမၼ်းၵႃႈ ၸၢင်ႈႁိုဝ် ၼမ်ႉမၼ်းၵေႃႈ ၼမ်ႉမၼ်းထူဝ်ႇၼဝ်ႈၵေႃႈလႆႈ ၸၢင်ႈႁိုဝ် ဢိူဝ်ႈ ဝႃႈၸဝ်ႈၼၼ်ႉၼႆႉ ၵမ်းၼႆႉမႃး ဢသၢၵ်ႈႁဝ်း ဝႃႇထူၼ်ႈၼိုင်ႈၼႃႇ ၶပ်ႉၸႅၼ်ႇဝၢႆး ပေႃးလႆႈၶႂ်ႈလွင်ႈဢၼ်လူႇဢၼ်တၢၼ်းၼႆႉတႄႉ မၼ်းၼမ်ၼႃႇၼေႃႈ။ ၼမ်ၼႃႇ ဢလႃး ပေႃးႁဝ်းဢမ်ႇတႅမ်ႈၼေႃႈ ႁဝ်းဢမ်ႇတႅမ်ႈသႂ်ႇၸရၢင်းမိူင်းၵူၼ်းၼႃႇ ၽီမႃးတႅမ်ႈၵႂႃႇမိူင်းၽီပုၼ်ႉမူတ်း ဝႃႈၼႆ။ လူႇတၢၼ်းၼႆႉ ႁဝ်းဢမ်ႇတႅမ်ႈႁႂ်ႈပွၵ်ႈ ၽီတေမႃးတႅမ်ႈ တေမႃးမၢႆဢဝ်။ ၵမ်းၼႆႉ ဝႃႇထူၼ်ႈၼိုင်ႈယူႇ ၶဝ်ႈဝႃႇတီႈဝတ်ႉဝၢၼ်ႈလၢႆး လူင်ပႃႇမႆႉသၵ်း တီႈၸမ်မိူင်းၽူင်း လႅၼ်မိူင်းတႆးႁဝ်းၼႆႉၵေႃႈ မိူင်းၸဵင်းသႅၼ်လူင်။ ဝႃႇထူၼ်ႈသွင်ၵေႃႈ ယူႇတီႈၼၼ်ႈ။ ဝႃႇထီႉသၢမ် မၼ်းပဵၼ်ၸဝ်ႈသၢင်ႇၼႆႉ သမ်ႉၵႂႃႇၶဝ်ႈဝႃႇတီႈလွႆဝဵင်းၵႅဝ်ႈ။ ပီၼၼ်ႉ ႁဝ်းလႆႈသၢင်ႈတႄႇၵူင်းမူးလူင် တၢင်းသုင်မၼ်း 46 သွၵ်ႇ။ ႁဝ်းလႆႈတႄႇၵူင်းမူးလူင် ၵူင်းမူးၵဝ်ႇ တီႈဝဵင်းၸဵင်းသႅၼ်ၼၼ်ႉ ဢသၢၵ်ႈလႆႈ 12 ပၢႆ 7 လိူၼ် 7 ဝၼ်း လႆႈတႄႇၵူင်းမူးတီႈၼၼ်ႈ။ ဢၼ်ပီဢၼ်ပိူၼ်ႈပၢင်းမိူဝ်းၸမ် ပိင်ႇၺႃႇမိူင်းၸဵင်းမႆႇၼၼ်ႉၼႃႇ ၸဝ်ႈမိူင်းၸဵင်းမႆႇၶဝ် ၸိူဝ်းၼႆႉ ၸဝ်ႈၶူးလူင်မိူင်းၸဵင်းမႆႇ သင်ႇၶရႃႇၸႃႇ ၸိူဝ်းၼႆႉ ပၢင်းၵႂႃႇ မိူင်းထႆးၶဝ်ၵႂႃႇပၢင်းမိူဝ်း။ ၼႆႉၵေႃႈ ပဵၼ်ပီၼၼ်ႉၼင်ႇၵဝ်ႇ။ ယဝ်ႉၵေႃႈ ႁဝ်းၶဝ်ႈမိူင်းၽူင်းၵေႃႈ သမ်ႉပဵၼ်ပီၼၼ်ႉၼင်ႇၵဝ်ႇ။ ၶဝ်ႈမိူင်းၽူင်းၼႆႉ ထိုင်မိူဝ်ႈဢသၢၵ်ႈလႆႈ 12 ပၢႆ 7 လိူၼ် 7 ဝၼ်းၼႃႇ ပဵၼ်ပီၼၼ်ႉ ပူႇၽၵ်ႉၵႃႇၼၼ်ႉသူၺ်ႇၶဝ် ၽၵ်ႉၵႃႇၶမ်းဝၢဝ်းၶဝ် ၸိူဝ်းၼႆႉ တၢႆၵႂႃႇမူတ်းဢႃႈ။ ၽၵ်ႉၵႃႇၽႃသႅင်ၵေႃႈ ၵေႃႈမႃးတၢႆၵၢင်ဝႃႇ ဢသၢၵ်ႈမၼ်းလႆႈ 98 ပီ 99 ပီၼႃႇ ၵိုတ်းယၢမ်းၽိတ်းပီၵေႃႈ လႆႈထိုင်ပၢၵ်ႇၵေႃႈ ယိူၼ်ႉၸႂ်လႄႈ ၸဝ်ႈဝုၼ်းၸုမ်ႉၵႂႃႇၶဝ်ႈဝႃႇသေ လီႁဝ်းတေပွၵ်ႈမိူဝ်းလီလီဢႃႈ မႃးသမ်ႉမႃးတၢႆၵၢင်ဝႃႇၼႆႉၼႆႉ ပူႇထဝ်ႈၼႆႉၵေႃႈ ၸင်ႇႁိုဝ်လွင်ႈတၢင်းတၢႆၼႆႉၵေႃႈ သူင်ႇမဵတ်ႉတႃႇပၼ်မၼ်းႁေၼႆႉ ပူႇၽၵ်ႉၵႃႇၽႃသႅင်မိူင်းၽူင်းၼႆႉ ဢသၢၵ်ႈ 99 ပီ ၵေႃႈမႃးတၢႆမိူဝ်ႈၵၢင်ဝႃႇ မိူဝ်ႈလိူၼ် 10 မူၼ်းၼႆႉၵေႃႈ တၢႆၵႂႃႇယဝ်ႉ။ ဢၼ်ၼႆႉ ပဵၼ်ၶဝ်ၵေႃႈပၢင်းၶဝ်ႈမႃးမိူင်းၽူင်း မိူဝ်ႈပၢင်းၶဝ်ႈမႃးမိူင်းၽူင်းၵေႃႈ ဢဝ်တဵၼ်းၶမ်းႁေ ပဵၼ်ၸိၵ်းၸီႇမွင်းထၢင်ႇႁေ လၵ်ႉလေႃႉႁေ လူင်းၶဝ်ႈမႃးၼႂ်းထိူၼ်ႇၼႂ်းၶိူဝ်းမိူင်းၽူင်းၵေႃႈ ၵူႈပွၵ်ႈၵေႃႈ ပဵၼ်ၸဝ်ႈပဵၼ်ၶုၼ်ၼင်ႇၵဝ်ႇ ပဵၼ်လုၵ်ႈပဵၼ်လၢၼ် မိူၼ်ၸိူင်ႉမိူင်းဢွၼ်ႇ ပုမ်ႇပမႃႇတႅၵ်ႈပဵၼ် မိူၼ်ၸိူင်ႉၸိူဝ်း ၸိူင်ႉမိူၼ်ၸိူင်ႉမိူင်းလၢင်းၶိူဝ်းၼႆႉႁိုဝ် လဵၵ်ႉလိူဝ်မိူင်းလၢင်းၶိူဝ်းဢိတ်းႁိုဝ် ႁႂ်ႈပဵၼ်ၼၼ်ၼင်ႇၵဝ်ႇ။ ၵူၺ်းၵႃႈ ဝဵင်းၼႆႉ ဝဵင်းဢွၼ်ႇလိူဝ်ၼႆႉ မၼ်းၵေႃႈယႂ်ႇ ဝၢၼ်ႈသမ်ႉဝၢၼ်ႈၼမ်ဢႃႈ။ ဝၢၼ်ႈၼႆႉ တင်းသဵင်ႈၼႆႉ တေမီးမွၵ်ႈ 48 ဝၢၼ်ႈႁိုဝ် တင်းဝၢၼ်ႈမူးသိူဝ်း ဝၢၼ်ႈလွႆ တင်းသဵင်ႈၼႃႇ မီး 40 ပၢႆၼႆႉမီး။ ဝၢၼ်ႈပလွင်ၵေႃႈပႃး ပလွင်ပၢႆႈသိုၵ်းပၢႆႈသိူဝ် ယူႇၸွမ်းႁဝ်းၵေႃႈ ပိုင်ႈႁူမ်ႈပိုင်ႈငဝ်းၵေႃႈၼမ်။ ပလွင်ၵေႃႈမီး ဢီႇၵေႃႇၵေႃႈမီး မူးသိူဝ်းၵေႃႈမီး မီးၵူႈမဵဝ်းမဵဝ်း မိူင်းၽူင်းႁဝ်း။ ယဝ်ႉၵေႃႈ ၶဝ်ပၢင်းၶဝ်ႈဝၢၼ်ႈၶဝ်ႈမိူင်းမႃးယဝ်ႉၼႆၵေႃႈ ႁဝ်းၵေႃႈမႃးဢထိထၢၼ်ႇ ပေႃးထိုင်လႆႈမႃးမဵတ်ႉတႃႇမိူင်းတႆးႁဝ်းၼႆၵေႃႈ ႁဝ်းတၢင်ႇသွမ်းတေႃႇၸၢမ်းၵၢမ်ႇၼႆ ႁဝ်းတၢင်ႇသွမ်းတေႃႇၸၢမ်းၵၢမ်ႇၼႆၵေႃႈ သမ်ႉမႅၼ်ႈၸႂ်ႁဝ်းၵူႈမဵဝ်းမဵဝ်း ႁဝ်းဢထိထၢၼ်ႇဝႃႈ ၶႂ်ႈလႆႈၼႆႉၼႆႉ မႃးတၢင်ႇၼႂ်းၸႂ်ႁဝ်း ပေႃးမၼ်းထိုင်လႆႈ ပဵၼ်တၵႃႇလဵဝ်ၵၼ်ၼႆၵေႃႈ ၶဝ်မႃးပူႇၸေႃႇမူႇၽူႈၵဝ် ၶႂ်ႈလႆႈလူႇတၢၼ်းမၢၵ်ႇဢၼ်ၼႆႉ ၽြႃးၼမ်ႉၵၼ်ၼႆႉလၢႆၵွၵ်း ယဝ်ႉသမ်ႉမွၵ်ႇၵၼ်ၼႆႉလၢႆလူင်ၼႆၵေႃႈ သမ်ႉမႅၼ်ႈၵူႈမဵဝ်းမဵဝ်း ဢထိထၢၼ်ႇသမ်ႉမႅၼ်ႈၼႆၼႆၵေႃႈ ႁဝ်းလႆႈမႃးယူႇမိူင်းၽူင်း တီႈထၢတ်ႈၸွမ်ႁူင် ထၢတ်ႈၶုၼ်ႁေႃၶမ်း ၽြႃးပဵၼ်ၸဝ်ႈသေၼႆၵေႃႈ ၶိုၼ်ႈၶိုၼ်ႈလွင်ႈလွင်ႈၵႂႃႇၵႂႃႇမႃးမႃး သမ်ႉလႆႈမႃးတႄႇၵုင်းမူးလူင် တီႈမိူင်းၽူင်းၼၼ်ႉထႅင်ႈ ပဵၼ်ထၢတ်ႈမုင်းမိူင်းႁေ ယဝ်ႉသမ်ႉလႆႈၵႂႃႇၵႂႃႇမႃးမႃး လႆႈၵႂႃႇၽႅဝ် ၵႂႃႇၼပ်ႉ ၶပ်ႉၸႅၼ်ႇဝၢႆးၼေႃႈ ၵႂႃႇထူၼ်ႈသၢမ် ၶဝ်ႈဝႃႇတီႈမိူင်းၽူင်း ပႆႇလႆႈမႃးၶဝ်ႈတိူဝ်ႉ ၵွပ်ႈပိူဝ်ႈဝႃႈ မႃးယူႇၶိင်ႇႁႅင်ႈဝႆႉ ၵႂႃႇထူၼ်ႈသၢမ် မႃးယူႇတီႈလွႆဝဵင်းၵႅဝ်ႈ တၢင်ႇထီးၵွင်းမူးႁေ တၢင်ႇထီးပွမ်ဢတုဝႆႉ ဢၼ်တႄႉ ပေႃးဢမ်ႇပဵၼ် ပႆႇပၼ်တၢင်ႇတိူဝ်ႉ ပေႃးဢမ်ႇပဵၼ်ၸဝ်ႈမုၼ်ၸၢင်းမၼ်း ၵုသူဝ်ႇပႃႇရမီႇႁႅင်းၼႃႇ ၵေႃႉလဵၵ်ႉသမ်ႉႁဵတ်းယႂ်ႇၼႃႇ ၵမ်းၼႆႉမႃး ဝႃႇထူၼ်ႈသၢမ် ဝႃႇထူၼ်ႈသီႇၼႆႉ ၵႂႃႇၶဝ်ႈဝႃႇမိူင်းၸဵင်းမႆႇၼႆႉ မိူဝ်ႈမိူင်းယွင်းပွၵ်ႈမႃး မိူဝ်ႈမိူင်းယွင်း တီႈဝၢၼ်ႈပူႇဝၢၼ်ႈမွၼ်ႇႁဝ်း တီႈလႅၼ်မိူင်းသိပ်းသွင်ပၼ်းၼႃးၼၼ်ႉ ယဝ်ႉၵေႃႈသမ်ႉၵႂႃႇ ၵႂႃႇၶဝ်ႈဝႃႇမိူင်းၸဵင်းမႆႇ တီႈဝတ်ႉတုင်လူင် တီႈၶူးဝႃးလူင်ၸဵင်းမႆႇႁေ ယဝ်ႉၵေႃႈဝႃႇထူၼ်ႈႁႃႈၼႆႉ ၶဝ်ႈဝႃႇတီႈထၢတ်ႈၸွမ်ၸႅင်ႈ မိူဝ်ႈၼၼ်ႉ ဢသၢၵ်ႈလႆႈ 15 ၼႆႉၵေႃႈ ႁဝ်းလႆႈၵႂႃႇမိူင်းဢိၼ်းတီးယႃးၼႃႇ ဢွၵ်ႇဝႃႇသႃမႃးၼႆႉၵေႃႈ ပိူၼ်ႈမႃးပၢင်းၵႂႃႇ မိူင်းဢိၼ်းတီးယႃး တီႈၽြႃးၵိူတ်ႇၽြႃးၼိပ်ႉပၢၼ်ႇ မိူင်းပႃႇရႃႇၼသီႇ ၸိူဝ်းၼႆႉၵေႃႈ လႆႈၵႂႃႇႁၼ်မႃးမူတ်းဢႃႈ။ မိူင်းသႃႇဝတ်ႉထိ ၸိူဝ်းၼႆႉ ဝႃႇထူၼ်ႈႁူၵ်း ၶဝ်ႈဝႃႇတီႈဝတ်ႉၸွမ်ၸႅင်ႈ ဢၼ်ၼႆႉၵေႃႈ လႆႈမိူဝ်းမိူင်းလင်ႇၵႃႇ 10 ႁူဝ် မိူင်းသီႇရိလင်ႇၵႃႇ မိူင်းၸဝ်ႈမႁိၼ်ႇတထဵၼ်ႇၼၼ်ႉ မႃးဝႆႉၸၢၵ်ႈတေႃႇမိူင်းၼၢႆးႁဝ်းၼႆႉၼႃႇ။ မၼ်းၸဝ်ႈယူႇမိူင်းၼၼ်ႉဢေႃႈ၊ မၼ်းၸဝ်ႈမိူဝ်းပိဝ်ႉသႃႇသၼႃႇတီႈၼၼ်ႈၼႃႇ၊ တီႈၸၢၵ်ႈတေႃႇၸဝ်ႈမႁိၼ်ႇတထဵၼ်ႇ ပဵၼ်လုၵ်ႈၸၢႆး ၶုၼ်ႁေႃၶမ်းသီႇရိထမ်ႇမသေႃးၵၼႆႉဝႃႈ။ မိူဝ်ႈၼၼ်ႉ ဢသၢၵ်ႈၵေႃႈလႆႈ ဢသၢၵ်ႈ 16 ဢလူဝ်း ပိူၼ်ႈမဝ်းၼႃႇ၊ မႄႈၵလႃးဢွၼ်ႇၶဝ် ၵူၼ်းဢွၼ်ႇ ၵူၼ်းၸၢႆးဢွၼ်ႇ လႅၼ်ႈၸွမ်း ပေႃးပဵၼ်မူႇပဵၼ်မူၵေႃႈ ပေႃးၸၢင်ႈႁႂ်ႈပေႃးလႆႈပၢႆႈမႅပ်ႇဢႃႈ။ ပေႃးမႃးၸၼ်မိုဝ်းႁဝ်းၵေႃႈၼႆႉ ပေႃးၵလႃးၵေႃႈၸိူင်ႉၼၼ် မိူင်းဢိၼ်းတီးယႃးၵေႃႈၸိူင်ႉၼၼ် မိူင်းသီႇႁူဝ်ႇၵေႃႈၸိူင်ႉၼၼ်ၼႃႇ။ ၵမ်းၼႆႉမႃးၼႆႉ ဢသၢၵ်ႈ 17 မႃးၼႆႉ မႃးမိူင်းမၢၼ်ႈၼႆႉ ဢသၢၵ်ႈ 17 မႃး ဝႃႇထူၼ်ႈၸဵတ်းၼႆႉ မႃးၶဝ်ႈဝႃႇတီႈမိူင်းၼွင်လူင်ႇ တီႈၶဝ်ၵိၼ်ပႃယိၼ်ႇၽိူၵ်ႇလႄႈ ဢဝ်မိူင်းၶဝ်လူမ်ႇတင်းမိူင်းၼၼ်ႉ ၼႆႉၵေႃႈ ၸမ်မိူင်းၸဵင်းသႅၼ် ၸမ်မိူင်းၽူင်းႁွင်ႇၵဝ်ႇဢႃႈ။ ပေႃးၵႆ ပေႃးၶီႇၵႃးၵေႃႈ မူတ်းၸူဝ်ႈမွင်းၵေႃႈၽႅဝ်။ ယဝ်ႉၵေႃႈ ၵႂႃႇၶဝ်ႈဝႃႇတီႈၼၼ်ႈ။ ယဝ်ႉ ပီၼၼ်ႉၼႆႉ မႃးမိူင်းမၢၼ်ႈၼႆႉ မႃးမိူင်းမၢၼ်ႈ မႃးဝႆႈၵဵတ်ႉထီးယူဝ်း မႃးဝႆႈမိူင်းမၢၼ်ႈ မိူင်းပၵၢၼ်ႇ ယွင်ႇဢူးၶဝ်ၸိူဝ်းၼႆႉ လႆႈမႃး။ မိူဝ်ႈၼၼ်ႉ ပိူၼ်ႈဢမ်ႇႁူႉၸၵ်းဢဝ်လူင် ၵႂႃႇၵိၼ်ၶဝ်ႈတီႈလႂ် ဢမ်ႇႁူႉၸၵ်း ၵႂႃႇယွၼ်းၵိၼ် ထူဝ်ႇၵလႃးပႄး ၸွမ်းၵၢင်ၵၢတ်ႇ ၵႂႃႇသူတ်းၼမ်ႉလႃႉ ၼမ်ႉဢွႆႈ ၸွမ်းၵၢင်ၵၢတ်ႇၸိူဝ်းၼႆႉ ၸွမ်းပိူၼ်ႈပဵၼ်ၽြႃးၼွႆႉၵေႃႈ ပိူၼ်ႈဢမ်ႇႁူႉၸၵ်းႁဝ်းၼႃႇၼေႃႈ ၵူႈပွၵ်ႈတႄႉ။ ၵမ်းၼႆႉမႃး ဢသၢၵ်ႈ 18 ၼႆႉ ၸင်ႇမိူဝ်းၶဝ်ႈဝႃႇ သႃမိူင်းၽူင်းၼႆႉ ပဵၼ်ၸဝ်ႈသၢင်ႇ ယဝ်ႉၵေႃႈ မိူဝ်းတႄႇထၢတ်ႈတႄႇထမ်း ၽြႃးၼွၼ်းႁေ မိူဝ်းထၢတ်ႈၵဵတ်ႇတႄႇထၢတ်ႈလူၼ်ႉလိူင်ႇ ဢသၢၵ်ႈ 19 ဝႃႇထူၼ်ႈၵဝ်ႈၵေႃႈ ၶဝ်ႈဝႃႇသႃတီႈမိူင်းၽူင်း ဝႃႇထူၼ်ႈ 10 ၼႆႉ ႁဝ်းသမ်ႉၸႂ်ႉၵႂႃႇၶဝ်ႈဝႃႇတီႈပႃႇမႆႉႁိမဝုၼ်ႇတႃႇ တီႈတိၼ်လွႆသဝ်မိူင်းပုၼ်ႉၼႆႉ။ ဢၼ်ၼႆႉၵေႃႈ တိၼ်လွႆသဝ်မိူင်းပုၼ်ႉၼႆႉ မၼ်းငၢႆႈငၢႆႈ ၼမ်ႉၶႅင်ၼႆႉ ၵတ်းပေႃးထိုင်ၵိင်ႇၵတ်းမႃးလႆႈ ၼမ်ႉၵၢမ်ႈၶႅင်သဵင်ႈမူတ်းၼႆႉ လွႆသဝ်မိူင်းၼႆႉ ၵတ်းၼႃႇဢလႃးၼႆႉ ႁဝ်းၵေႃႈယူႇတီႈတိၼ်လွႆ သမ်ႉပဵၼ်မိူင်းၼေႇပေႃး ၵေႃႇလၶႃႇၼႆႉ မိူင်းၵေႃႇလၶႃႇ ၶဝ်လဵင်ႉဝူဝ်းတီႈတိၼ်လွႆ ၸၢၵ်ႈတေႃႇၼႆႉၼႃႇ ၵေႃႇလၶႃႇၼေႃႈ ဢဝ်သႅင်သႂ်ႇၶူဝ်းလင်ၶဝ်ၼႆႉၼႃႇ ဢဝ်ၶီႈမုၵ်ႈယွႆႉသႂ်ႇၶူဝ်းလင်ၶဝ်ၼႆႉၼႃႇ သႅင်သႂ်ႇၶူဝ်းလင်ၶဝ်ၼႆႉ မိူင်းၼၼ်ႉၼႃႇ ၵႂၢမ်းၶဝ်ၵေႃႈပဵၼ်မဵဝ်းၼိုင်ႈ ၵႂၢမ်းၵေႃႇလၶႃႇၼႆႉ ၶႂ်ႈငၢႆးၵၼ်ဝႆႉ သမ်ႉသႂ်ႇၸိူဝ်ႉၶႆႈ ၽြႃးပဵၼ်ၸဝ်ႈ ၸဝ်ႈမိူင်းသႃႇၵီႇၵေႃႈ မီးတီႈၼၼ်ႈ။ ဝႃႇထူၼ်ႈ 10 ယဝ်ႉ ၵေႃႈၶဝ်ႈဝႃႇတီႈၼၼ်ႈ ၵေႃႈပဵၼ်ၸဝ်ႈသၢင်ႇလႆႈ 10 ဝႃႇ။ တီႈၼၼ်ႈၼႃႇ ၶႂ်ႈၶိူဝ်းလိူင်ႈပိူၼ်ႈ တေဢဝ်ၸဝ်ႈဝုၼ်းၸုမ်ႉ ႁဵတ်းပွႆးသွင်ႇမင်ႇၵလႃႇဢိူဝ်ႈၵႂႃႇၼေႃႈ။ မိူဝ်ႈယၢမ်းၼၼ်ႉ ပဵၼ်ၸဝ်ႈသၢင်ႇႁၢင်ႈလီလူး လဵဝ်ထဝ်ႈႁၢင်ႈလီၽွမ်ႉ ထမ်ႇမမဝ်းႁဝ်းႁေ သင်ဝႃႈထွမ်ႇၵႂၢမ်းမႄႈၵလႃး ၵၢင်းယွႆးၸိူဝ်းၼၼ်ႉ ဢၼ်ႁူးလင်ယွႆးၸိူဝ်းၼႆႉတႄႉ လုၵ်ႈဢွၼ်ႇႁႃး ပေႃးမီးပဵၼ် 10 ၵေႃႉယူႇ လဵဝ်တႄႉ ၶီႈမုၵ်ႈပေႃးယွႆႉၼႃႈယွႆႉလင်ၼႆ ၶႅမ်ႉၼမ်ႉလႆႈမႃးႁွတ်ႈတြႃးတီႈၼႆႈ ဝႃႈၼႆ။ ၶူၼ်မၼ်းတေလူၼ်ႇမိူၼ်ၸိူင်ႉၸမူႉၼိၼ်ႇထႅင်ႈဢႃႈ။ ႁဝ်းဢမ်ႇၸႂ်ၸပ်းၸႂ်ၸွႆး လွင်ႈၵႃႇမၵုင်ႇၵိလေႇသႃႇတၼ်ႇႁႃႇ ႁဝ်းၸုၼ်ႉၸုၼ်ႉၸႃးၸႃး ႁဝ်းၸုၼ်ႉဢသၢၵ်ႈတႅပ်းၶေႃးလူႇၸဝ်ႈၽြႃးလူင် ႁဝ်းဢမ်ႇလူဝ်ႇဢဝ်ႁၢင်ႈဢႃႈ။ တၢႆၵပ်းသႃႇသၼႃႇ ႁဝ်းတိုၼ်းၸုၼ်ႉၼႂ်းမိူဝ်ႈဢသၢၵ်ႈ 12 ဢၼ်ၼႃႇ။ ႁဝ်းတႄႉ တိုၼ်းမီးၸႂ်လဵၵ်ႉၸႂ်ယႂ်ႇၵပ်းဢၼ်လႂ် ၸႂ်ယႂ်ႇၸွမ်းတြႃးၵေႃႈယဝ်ႉ မီးယေးတြႃးၵေႃႈယဝ်ႉ။ ၵမ်းၼႆႉမႃးၼႆႉ ၶႂ်ႈၶိူဝ်းပွတ်းပွတ်းၵေႃႈယဝ်ႉၼေႃႈ သူယႃႇပေၶူဝ်ၼမ်ၼႃႇ ၶႂ်ႈၶူဝ်ယိူၼ်ႉဝႆႉၶိုင်ႈ။